မႂ်ႇသုင် ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်မၢတ်ႉၶျ် ပီ 2026 ၼႆႉ သိုၵ်းမၢၼ်ႈႁွင်ႉပၢင်ၵုမ်သၽႃးမိူင်းႁူမ်ႈတုမ်။ တီႈၼႂ်းမိူင်းတႆးၵေႃႈ သိုၵ်းမၢၼ်ႈႁွင်ႉပၢင်ၵုမ်သၽႃးမိူင်းတႆးသေ ႁွင်ႉမွၵ်ႇတႅၼ်းၽွင်းၸိူဝ်းဢွင်ႇပႄႉပၢင်လိူၵ်ႈတင်ႈ ၶိုၼ်ႈပၢင်ၵုမ် လိူၵ်ႈတင်ႈႁူဝ်ပဝ်ႈသၽႃး တႃႇၶွတ်ႇၽွတ်ႈလူင်ပွင်ၸိုင်ႈၼႆၶႃႈ။ လိူၵ်ႈႁူဝ်ပဝ်ႈလႄႈ ၵႅမ်ႁူဝ်ပဝ်ႈတႃႇသၽႃးမိူင်းတႆး ႁဵတ်းၼႆဝႆႉၶႃႈ။ ၸွမ်ၽွင်းလူင်တႄႉလႄႈ တေပႆႇလိူၵ်ႈၵမ်းလဵဝ်ၶႃႈ ႁဵတ်းသင်ၼႆ ပေႃးဝႃႈၸွမ်ၸိုင်ႈဢွၵ်ႇမႃးယဝ်ႉ မၼ်းၸင်ႇၶႂ်ႈတေဢွၵ်ႇမႃးၸိုဝ်ႈၶႃႈ။ တႄႉၼႆႉတႄႉလႄႈ တေယဝ်ႉႁဵတ်းသင်ၼႆ တီႈမိူင်းႁူမ်ႈတုမ်ၼႆႉ ႁၢမ်ႈၶိုၼ်းပဵၼ်ၶိုၼ်းသၽႃးမိူင်းႁူမ်ႈတုမ်ၼၼ်ႉၼႃႇ ၼႂ်းပီႈထွင်ႇသုတ်းလုတ်ႉတေႃႇၼႆႉ ၸွမ်ၸိုင်ႈလူင်တႄႉလႄႈ တေဢွၵ်ႇမႃးလႆႈၶႃႈဢေႃႈ။ ပေႃးဢွၵ်ႇမႃးလႆႈၵေႃႈ ဝူင်ႈၼႃႈ ပတ်ႉၼႃႈမႃးၼႆႉတႄႉ ၸွမ်ၽွင်းလူင်မိူင်းတႆးၵေႃႈလႄႈ တေဢွၵ်ႇမႃးယူႇ တေပဵၼ်ၸိူင်ႉၼႆၶႃႈဢေႃႈ။ ၵူၼ်းၼုမ်ႇၶဝ်တႄႉ ႁၼ်ထိုင်ဝႃႈ ပၢင်ၵုမ်သၽႃးၼႆႉ ပႃႇတီႇသၢင်ႇသီႈ ဢၼ်မီးတႅၼ်းၽွင်းၸိူဝ်းလုၵ်ႉၼႂ်းတပ်ႉသိုၵ်းမၢၼ်ႈ ၶၢႆႉလၢႆႈၶဝ်ႈမႃးလိူၵ်ႈတင်ႈၸိူဝ်းၼၼ်ႉ လႆႈတီႈၼင်ႈဝႆႉတင်းၼမ်လႄႈ တႃႇဝၢၼ်ႈမိူင်းတေလႅၵ်ႈလၢႆႈၶိုၼ်ႈယႂ်ႇမႃးၼၼ်ႉ ယင်းပႆႇႁၼ်သဵၼ်ႈတၢင်းမၼ်းၼႆၶႃႈ။ ၼႆႉမၼ်းၼႆႉ လွၵ်ႇၶႃႈ မၼ်းၼႆႉ ၶိုၼ်းမႃးဢဝ် လွၵ်ႇၶႃႈ ၶႃႈ ထႅင်ႈဢၼ်မႃး ၼုင်ႈၸိူင်ႉၼၼ်ၼႆႉ ႁဝ်းၶႂ်ႈဝႃႈၸိူင်ႉၼၼ်ၼႆႉၶႃႈၼေႃႈ။ မၼ်းထုၵ်ႇၶႃႈ မၼ်းမိူၼ်ၸိူင်ႉဝႃႈ မၼ်းပဵၼ်ၸိူင်ႉသိုၵ်းမၢၼ်ႈႁေ ဢၼ်ဢုပ်ႉပိူင်ႇမႃးတၢင်းမိူင်း ဢၼ်ပၼ်တုၵ်ႉၶမႃး ၵူၼ်းမိူင်းႁဝ်းၸိူင်ႉၼၼ်ႁေ ၶဝ်ၶိုၼ်းမႃးဢဝ် ဢၼ် 2008 ဢၼ်ၵဝ်ႇယဝ်ႉႁေ ၶဝ်ၶိုၼ်းမႃးႁဵတ်းဝႃႈ ၶႃႈတေႁဵတ်းဢၼ်ၼၼ်ႉ တႄႉတႄႉၼၼ်ႉ တီႈသီႇၼႆႉ ၶဝ်ၶဝ်ႈမႃးၸိူင်ႉၼၼ်ဝႆႉၶႃႈၼေႃႈ။ ၸိူင်ႉဝႃႈၼၼ်ႉၼႃႇ ၵူၼ်းသင်ၵေႃႈ ၵူၼ်းၸၢဝ်းၶိူဝ်းၸိူင်ႉ မၼ်းတေမီးလွင်ႈလီလွင်ႈႁၢင်ႈမႃးဢိတ်းၶႃႈၼႆၶႃႈ ႁၼ်ထိုင်ၸိူင်ႉၼႆၶႃႈၼေႃႈ။ လိူဝ်ၼၼ်ႉ သိုၵ်းမၢၼ်ႈသမ်ႉ တိုၵ်ႉတဵၵ်းငႅၼ်းၵူၼ်းမိူင်းၵဵပ်းသိုၵ်းမႂ်ႇၵူၺ်းဢမ်ႇၵႃး ယင်းႁႄႉႁၢမ်ႈဝႆႉၵူၼ်းၼုမ်ႇ ဢမ်ႇပၼ်ဢွၵ်ႇၼွၵ်ႈမိူင်းၸိူဝ်းၼႆႉပႃးထႅင်ႈ။ တႃႇၵူၼ်းၼုမ်ႇၶဝ်တႄႉ ယင်းပႆႇမီးလွင်ႈႁူမ်ႇလူမ်ႈလူးၵွၼ်ႇ။ တၢင်းၼင်ႇတူဝ်ငဝ်းလၢႆးတေႃႈလဵဝ်ၼႆႉ ၶႃႈၶဝ်ၸိူဝ်းပဵၼ်ၵူၼ်းၼုမ်ႇၼႆႉ လႆႈပၢႆႈဢၼ်ၼႆႉတၢင်းၵေႃႈၸႂ်ႈ လႆႈပၢႆႈဢၼ်ၵူႈၶဝ်ၵဵပ်းသိုၵ်းၵေႃႈတၢင်းၼိုင်ႈၶႃႈ။ မၼ်းၵေႃႈၸၢင်ႈမီးလွင်ႈတုမ်ႉတိူဝ်ႉၵႂႃႇၶၢဝ်းယၢဝ်းထႅင်ႈၶႃႈပီႈ ပေႃးဝႃႈၶဝ်တင်းတိုၵ်ႉတေသိုပ်ႇၵဵပ်းသိုၵ်း ၵဵပ်းၵူၼ်းၼုမ်ႇႁဵတ်းသိုၵ်းယူႇတိုၵ်ႉတိုၵ်ႉၼႆၸိုင် ပေႃးဝႃႈ ၵျႅၼ်ႇၼေႃႇရေးသျိၼ်းဢၼ်ၶၢဝ်းၶဝ်ၼႆႉ တင်းၸၢင်ႈဝႃႈ တေထူပ်းလွင်ႈတၢင်းယၢပ်ႇ ႁၢဝ်ႈႁၢဝ်ႈႁႅင်းႁႅင်းၵေႃႈ ပိူဝ်ႈၶဝ်တေသိုပ်ႇႁဵတ်းၸိူင်ႉၼႆၵႂႃႇထႅင်ႈၶႃႈၼႃႇ။ ဢေႃႈ ယႃႇဝႃႈၶဝ်တေပၼ် မိူၼ်ၸိူင်ႉဝႃႈ လွင်ႈတၢင်းဢၶႂၢင်ႉယေးလႃႈၼေႃႈ မိူဝ်ႈလဵဝ်ၼႆႉ ၶဝ်တေမၼ်းမႃးဢဝ်ႁဝ်း ၶဝ်တေဢဝ်ၵူၼ်းၼုမ်ႇႁဝ်းၵႂႃႇႁႃ ၼႂ်းၶဝ်ၼႂ်းသိုၵ်းၶဝ်ၼႆႉ ႁႃပဵၼ်သိုၵ်းၶဝ်ၼႆႉ ၶဝ်တေလႆႈဢဝ်ဝႃႈ မိူၼ်ၸိူင်ႉၶဝ်တေလႆႈႁၢမ်ႈ ဢၼ်ပဵၼ်ၵူၼ်းၼုမ်ႇႁဝ်းဢွၵ်ႇၼွၵ်ႈမိူင်းၼႆႉ ႁၢမ်ႈၵူၼ်းၼုမ်ႇသွၼ်ၵႂႃႇသွၼ်လိၵ်ႈၼွၵ်ႈမိူင်းၼႆႉ ၶဝ်လူဝ်ႇ ၶဝ်တေဝူၼ်ႉလၢႆးၶဝ်ၸိူင်ႉၼၼ် ႁႂ်ႈၶဝ်တေသိုပ်ႇယၢပ်ႇၵႂႃႇၸိူင်ႉၼၼ် တီႈၸိင်ႈၼေႃႈ ယႃႇဝႃႈၶဝ်လႆႈမႃးပၼ်ဢၶႂၢင်ႉယေးလႃႈၼႆႉ ၶႂ်ႈလၢတ်ႈၸိူင်ႉၼႆဢေႃႈ။ ယွၼ်ႉၼၼ် တႃႇဝၢၼ်ႈမိူင်းပေႃးတေမီးလွင်ႈလႅၵ်ႈလၢႆႈၶိုၼ်ႈယႂ်ႇၼၼ်ႉ သိုၵ်းမၢၼ်ႈၶဝ်ထုၵ်ႇလီၵႅတ်ႇၵၢင်ဝၢၼ်ႈမိူင်းတႄႉတႄႉသေ ပၼ်ႁႂ်ႈၵိူတ်ႇဢွၵ်ႇမႃးလူင်ပွင်ၸိုင်ႈဢၼ်လီတေႃႇၵူၼ်းမိူင်းၼႆႉ ပဵၼ်ဢၼ်လမ်ႇလွင်ႈ။ တီႈတွၼ်ႈဢၼ်ၶႃႈၶဝ်မုင်ႈမွင်းတႄႉၵေႃႈ ႁႂ်ႈလႆႈမီးလူင်ပွင်ၸိုင်ႈ ႁဵတ်းတႃႇၵူၼ်းမိူင်းတႄႉတႄႉၼၼ်ႉၶႃႈၼေႃႈ။ ႁၼ်လွင်ႈတၢင်းယၢပ်ႇၵူၼ်းမိူင်း ယဝ်ႉၵေႃႈ ၶိုၼ်းၸွႆႈၵႄႈလိတ်ႈပၼ်လွင်ႈတၢင်းယၢပ်ႇၵူၼ်းမိူင်းလႆႈ ၸႂ်ႈဝႃႈၵူၺ်းႁၼ်တႃႇပုၼ်ႈသုၼ်ႇတူဝ် ႁဵတ်းၵၢၼ်တႃႇငိုၼ်းၶဝ်ႈပုၼ်ႈသုၼ်ႇတူဝ်ၼၼ်ႉၶႃႈၼေႃႈ။ ၶႃႈၶဝ်တႄႉၵေႃႈ မုင်ႈမွင်းၵႃႈႁႂ်ႈမီးလူင်ပွင်ၸိုင်ႈၸိူင်ႉၼႆမႃးၼႆဢေႃႈ။ သိုၵ်းမၢၼ်ႈဝႃႈၵေႃႈ မၼ်းလုၵ်ႉထုၵ်ႇလီၵၼ်ၼႃႇ ၵႂႃႇၵႅတ်ႇၶႄလိူဝ် ၵႅတ်ႇၶႄၵၢၼ်မိူင်းၶႃႈၼေႃႈ ၵႅတ်ႇၶႄမိူင်းလိူဝ်ဝႃႈ ပေႃးပဵၼ်ၵူၼ်းၼွၵ်ႈမိူင်းၶဝ်မႃးတိုၵ်းၼႂ်းမိူင်းၶႃႈၼႆၶႃႈၼႆ ၶဝ်ၼႆႉမႃးတိုၵ်းၸိူင်ႉၼႆၶႃႈၼႆ လိူဝ်ႁဵတ်းၼၼ်ႉ ၵႅတ်ႇၶႄလိူဝ် ၶဝ်လူဝ်ႇၵႅတ်ႇၶႄမိူင်း ႁႂ်ႈၶဝ်လူဝ်ႇႁဵတ်းလီတႄႉၼႃႇ ၵူၼ်းမိူင်းၸိူင်ႉၼၼ်ၼႆၼေႃႈ လိူဝ်ႁဵတ်းၼၼ်ႉ ၼႂ်းၵၢၼ်ဢုပ်ႉပိူင်ႇၶဝ် ၼႂ်းၵၢၼ်တၢင်ႇတီႈၶဝ်ၼႆႉ ၶဝ်ဢမ်ႇလီထုၵ်ႇၶဝ်ပႃးၶႃႈၼေႃႈ။ လိူဝ်ၼၼ်ႉ ၽူႈတွင်ႉၼိုင်ၵၢၼ်မိူင်းၶဝ်တႄႉ လၢတ်ႈဝႃႈ လူင်ပွင်ၸိုင်ႈဢၼ်သိုၵ်းမၢၼ်ႈၸတ်းတင်ႈမႃးၼႆႉ သိုၵ်းမၢၼ်ႈၸတ်းႁႂ်ႈၽႅၼ်ၵၢၼ်မၼ်း ၶဝ်ႈပိူင်ပဵၼ်တၢင်းၵၢၼ်ၵူၺ်းလႄႈ ဢမ်ႇတၢင်တူဝ်ၵူၼ်းမိူင်း မိူၼ်ၼင်ႇပၢင်လိူၵ်ႈတင်ႈဢၼ်ပူၼ်ႉမႃး။ ပေႃးမႃးတူၺ်းသဵၼ်ႈတၢင်းၵၢၼ်မိူင်းတႃႇၸၢဝ်းၶိူဝ်းတႄႉ တိုၵ်ႉတၼ်ဝႆႉမိူၼ်ၵဝ်ႇယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ပဵၼ်ၶွၼ်ၸဵင်ႇဢေႃႈ။ မႂ်ႇသုင်ၶႃႈ။